မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ သိုၵ်းမၢၼ်ႈႁူမ်ႈတင်းပျီႇတူႉၸိတ်ႉ သွၵ်ႈတဝ်ထိူၼ်ႇလႄႈ လႆႈပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၸိုင်ႈတႆး RCSS/SSA မိူဝ်ႈဝၼ်းထီႉ 22 လိူၼ်ထူၼ်ႈ 8 ပီ 2026 လိူၼ် 9 မႂ်ႇ 9 ၶမ်ႈ ပီတႆး 2124 ဝၼ်းသဝ် ၶၢဝ်းယၢမ်း 12 မူင်းပၢႆ 10 မိၼိတ်ႉ တေႃႇထိုင် 12 မူင်းပၢႆ 30 မိၼိတ်ႉ ၾၢႆႇသိုၵ်းမၢၼ်ႈၶႃႈၼေႃႈ ၾၢႆႇသိုၵ်းတပ်ႉမတေႃႇ ဢၼ်ၶုၼ်သိုၵ်းလူင် တၢၼ်းၼႅင်ႇၸူဝ်း ဢွၼ်ႁူဝ်တပ်ႉ ၶမယ 314 လႄႈ ၸုမ်းပျီႇတူႉၸိတ်ႉ ႁူမ်ႈႁႅင်းသိုၵ်း တူင်ႉၼိုင်မွၵ်ႈ 60 ၵေႃႉ ၶဝ်ႈသွၵ်ႈတဝ်ထိူၼ်ႇ ၼႂ်းပိုၼ်ႉတီႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS/SSA လႄႈ သွင်ၾၢႆႇ လႆႈပဵၼ်ပၢင်တိုၵ်းၵၼ် ႁိုင်မွၵ်ႈ 20 မိၼိတ်ႉ တီႈၶၢမ်ႈပၢင်ႇလိူဝ်ႇ 2 လၵ်း တႃႈၵေႃႈ ဢိူင်ႇသႅၼ်မွင်း ၸႄႈဝဵင်းမိူင်းပဵင်း မိူင်းတႆးပွတ်းဢွၵ်ႇၶူင်း ဝႃႈၼႆၶႃႈ။ ၼႂ်းပၢင်တိုၵ်းၼၼ်ႉ လႆႈႁူႉဝႃႈ ၾၢႆႇတပ်ႉသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉ လူႉသဵင်ႈႁူၵ်းၵေႃႉ မၢတ်ႇၸဵပ်းၼိုင်ႈၵေႃႉသေ လႆႈၶိုၼ်းထွႆဢွၵ်ႇပိုၼ်ႉတီႈၵႂႃႇ။ ၽွင်းထွႆၼၼ်ႉၵေႃႈ ၾၢႆႇသိုၵ်းမၢၼ်ႈၶဝ် ယူႇယူႇယိုဝ်းမၢၵ်ႇ 60 mm သႂ်ႇၸွမ်း ပိုၼ်ႉတီႈဢၼ်ၶဝ်ထၢင်ႇထိူမ်ဝႃႈ မီးၵူၼ်းသိုၵ်း RCSS/SSA ယူႇသဝ်းၸိူဝ်းၼၼ်ႉလႄႈ သွင်ၾၢႆႇတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ဝႃႈၸိူင်ႉၼႆဢေႃႈ။ ဢေႃႈၶႃႈ ပွင်ႇဝႃႈ တေႃႇထိုင်ငဝ်းလၢႆးၼႂ်းဝၼ်းမိူဝ်ႈၼႆႉၵေႃႈ သၢႆငၢႆငဝ်းလၢႆးၼႆႉတႄႉ ယင်းတိုၵ်ႉပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်းယူႇၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ယူႇဝႆႉ တၢင်းပွတ်းတွၼ်ႈလႂ်ၼႆၵေႃႈ ၶႂ်ႈယွၼ်းတိုၵ်းသူၼ်းဝႃႈ ထွမ်ႇၶၢဝ်ႇထွမ်ႇငၢဝ်းၵၼ်ၽွင်ႈ ယဝ်ႉၵေႃႈ ၾၢင်ႉယူႇၾၢင်ႉၵိၼ်ၵၼ်ၼႆၶႃႈၼေႃႈ။ ၵူၺ်းၼႃႇဝႃႈ ဢမ်ႇၸႂ်ႈလႄႈဝႃႈ ပီႈၼွင်ႉႁဝ်းၶဝ် လူဝ်ႇတူၵ်းဢူၵ်းတူၵ်းၸႂ် ၵူဝ်ႁႅင်းၸိူင်ႉၼႆတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ထွမ်ႇဝႆႉ ႁူႉဝႆႉ ၾၢင်ႉဝႆႉ ၼႆၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း တေဢွၼ်ဢဝ်ပီႈၼွင်ႉၶႃႈ ၵႂႃႇတီႈမိူင်းဢိၼ်းတီးယႃးၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းၼုမ်ႇဢိၼ်းတီးယႃးၵေႃႉၼိုင်ႈ ယွၼ်းႁႂ်ႈၵေႃႉပဵၼ်ပေႃႈၼႆႉ သိုဝ်ႉပၼ်ဢၢႆႇၾူၼ်းၶိူင်ႈမႂ်ႇ ၵေႃႉပဵၼ်ပေႃႈပၢၵ်ႈပႅတ်ႈၶႃႈ။ ဢဝ်ၵႂႃႇဢဝ်မႃးၼႆ ၵူၼ်းၸၢႆးၵေႃႉၼၼ်ႉၵေႃႈ ဝူၼ်ႉပွတ်းၵႂႃႇၶႃႈ။ ပေႃႈမႄႈသမ်ႉ မႆႈၸႂ်ၸွမ်းၸွႆႈ လိုၼ်းသုတ်းၵေႃႈ လူႉသဵင်ႈသၢႆၸႂ်ၵႂႃႇတင်းသၢမ်ၼႆၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇတီႈၸႄႈမိူင်းမႁႃႇရႃႇထရ မိူင်းဢိၼ်းတီးယႃးၶႃႈ။ မီးၵူၼ်းၼုမ်ႇၸၢႆး ဢႃႇယုလႆႈ 18 ပီ ယွၼ်းႁႂ်ႈၵေႃႉပဵၼ်ပေႃႈၼႆႉ သိုဝ်ႉပၼ်ဢၢႆႇၾူၼ်းၶိူင်ႈမႂ်ႇ ၵူၺ်းၵႃႈ ၵေႃႉပဵၼ်ပေႃႈတႄႉၵေႃႈ လၢတ်ႈဝႃႈ ငိုၼ်းၵေႃႈဢမ်ႇပေႃးမီးၼမ်ၼႃႇလုၵ်ႈၼၼ်ႉၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ တီႈၼႂ်းမုင်ႉႁေႃႁိူၼ်းၶဝ်ၼၼ်ႉ မီးပေႃႈၵေႃႉလဵဝ်ၵူၺ်း တီႈႁႃငိုၼ်းၼၼ်ႉၼႃႇၼေႃႈ။ ၵေႃႉပဵၼ်ပေႃႈၶဝ်ၼႆႉသမ်ႉၼႆ ပဵၼ်ၵူၼ်းတီႈႁဵတ်းၵၢၼ်ႁေႃႈၵႃး ႁဵတ်းၸိူင်ႉၼႆၼေႃႈ ႁႃငိုၼ်းမႃးလဵင်ႉၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၵေႃႉပဵၼ်လုၵ်ႈသမ်ႉ ဢမ်ႇထွမ်ႇၼၼ်ႉၶႃႈၼႃႇၼေႃႈ။ ပေႃးဢမ်ႇလႆႈတႄႉၵေႃႈ ဢမ်ႇၸူးၼႆသေၵေႃႈ လွၵ်ႇငိုတ်ႈဝႃႈ တေႁဵတ်းတီႈတူဝ်ၸဝ်ႈၵဝ်ႇၼႃႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၽူႈၸၢႆးၵေႃႉၼၼ်ႉၼႆၵေႃႈ ၵႂႃႇတီႈၼိူဝ် ၶဝ်ႁွင်ႉဝႃႈ ၽင်ႇႁိုၵ်းၼေႃႈ ၽင်ႇႁိုၵ်းပၢၼ်းတၢပ်ႈလွႆ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ။ ဢေႃႈ ၵမ်းၼႆႉ ပေႃႈမႄႈၼႆႉၵေႃႈ သမ်ႉမႆႈၸႂ်ၸွမ်းလုၵ်ႈၼေႃႈ ၵူဝ်လုၵ်ႈတေပဵၼ်ၽေး ႁဵတ်းၸိူင်ႉၼႆႁေၵေႃႈ ၸွမ်းၵႂႃႇၶႃႈ။ ၵေႃႈၵႂႃႇဢုပ်ႇၵႂႃႇလၢတ်ႈၼၼ်ႉၼႃႇၼေႃႈ လုၵ်ႈဢိူၺ်း ၸိူင်ႉၼၼ်ၸိူင်ႉၼႆႁဵတ်းၼႆၼေႃႈ ယဝ်ႉၵေႃႈ ယွၼ်းႁႂ်ႈလုၵ်ႈပွၵ်ႈၶိုၼ်းႁိူၼ်းလႃႈ လုၵ်ႈဢိူၺ်း ယႃႇပေႁဵတ်းၸိူင်ႉၼႆၼႃႇ တီႈႁိူၼ်းႁဝ်းၵေႃႈ ငိုၼ်းပေႃးငိုၼ်းၼမ်ဢေႃႈ ႁဵတ်းၼႆၶႃႈၵႂႃႇၼေႃႈ။ ၵူၺ်းၵႃႈ လၢတ်ႈၸိူင်ႉႁိုဝ်ၵေႃႈ လၢတ်ႈဢမ်ႇလႆႈၶႃႈ။ ထိုင်တီႈၵူၼ်းဝၢၼ်ႈ ယဝ်ႉၵေႃႈ ၸဝ်ႈၼႃႈတီႈပလိၵ်ႈလႄႈ ၸိူဝ်းၼႆႉၼေႃႈ ပိူၼ်ႈၵေႃႈၵႂႃႇထိုင်တီႈၼၼ်ႈၼေႃႈ ပိူဝ်ႈတႃႇၵႂႃႇၸွႆႈၵႂႃႇထႅမ် ၸိူဝ်းၶဝ်ႁဵတ်းၸိူင်ႉၼႆ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼၼ်ႉ ပိူၼ်ႈၵေႃႈဢဝ်တႃၶၢႆႇၼႆႉၶႃႈၼႃႇ မိူၼ်ၸိူင်ႉဝႃႈ ပေႃးဝႃႈမၼ်းပလၢတ်ႈတူၵ်းမႃးၼႆၵေႃႈ ၼင်ႇႁိုဝ်မၼ်းတေဢမ်ႇတူၵ်းၵႂႃႇပိုၼ်ႉ ပိူဝ်ႈတႃႇတေၸၢင်ႈၸွႆႈထႅမ်လႆႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ မၼ်းၵေႃႈပဵၼ်လွင်ႈတၢင်းယၢပ်ႇၼေႃႈ ယွၼ်ႉၵွပ်ႈဝႃႈ ၽူႈၸၢႆးၵေႃႉၼၼ်ႉၵေႃႈ ပႆၵႂႃႇပႆမႃး မၼ်းၶၢႆႉတီႈမၼ်းတိၵ်းတိၵ်း ႁဵတ်းၸိူင်ႉၼႆ။ ပေႃးဝႃႈတီႈၼႆႈမီးတႃၶၢႆႇၼႆၵေႃႈ ၶၢႆႉၵႂႃႇထႅင်ႈတီႈၼိုင်ႈဝႃႈသင်ဝႃႈ ႁဵတ်းၸိူင်ႉၼႆ။ ၸႂ်ႉၶၢဝ်းယၢမ်းႁိုင်ယူႇမွၵ်ႈ 3 ၸူဝ်ႈမူင်းၸိူင်ႉၼႆၶႃႈ။ ၽူႈၸၢႆးၵေႃႉၼၼ်ႉၵေႃႈ တႅပ်းတတ်းသိၼ်ၸႂ်ႁေၵေႃႈ ဝႅၼ်တူၵ်းလူင်း ပၢၼ်းတၢပ်ႈလွႆၼၼ်ႉၵႂႃႇဢေႃႈ။ ၵမ်းၼႆႉ ပေႃႈၵေႃႈဢီးလူ ပေႃႈၵေႃႈမႆႈၸႂ်ၼေႃႈ ၸွမ်းၸၵ်းဢဝ်လုၵ်ႈႁႄႉၼႆႉ ဢဝ်ၵႂႃႇဢဝ်မႃးၵေႃႈ ဢဝ်ပလၢတ်ႈႁေၵေႃႈ တူၵ်းၵႂႃႇၸွမ်းၵၼ် တင်းပေႃႈတင်းလုၵ်ႈ။ ၵမ်းၼႆႉ ၽိူဝ်ႇဝႃႈၵေႃႉပဵၼ်မႄႈၶႃႈၼေႃႈ ႁၼ်ၸဝ်ႈၽူဝ်လႄႈတင်းလုၵ်ႈ တူၵ်းလူင်းၵႂႃႇၸိူင်ႉၼႆၵေႃႈ မၼ်းၼၢင်းၵေႃႈ ဝႅၼ်တူၵ်းလူင်းၵႂႃႇၸွမ်းၶႃႈၼႆႉၼႃႇ ဢဝ်ၵႂႃႇဢဝ်မႃးၵေႃႈ လူႉသဵင်ႈသၢႆၸႂ်တင်းသၢမ်ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ၸင်ႇလႆႈဢဝ်ၶၢပ်ႈတူဝ်ၼႆႉ ၶိုၼ်ႈႁေၵေႃႈ သူင်ႇၵႂႃႇတီႈႁူင်းယႃ ပိူဝ်ႈတႃႇၶပ်းၶိုင်ၵႂႃႇ ၸွမ်းၼင်ႇၶၵ်ႉတွၼ်ႈ မီးၼၼ်ႉ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေသိုပ်ႇၵူတ်ႇထတ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇ ႁဵတ်းၸိူင်ႉၼႆဢေႃႈၼေႃႈ ဝႃႈႁဵတ်းသင်လႄႈ ပဵၼ်သင်သင်ၸိူင်ႉၼႆ ႁဵတ်းၼႆၼႃႇ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၶႃႈၼႆ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ဢလူဝ်း ၶႂ်ႈလႆႈပေႃးတၢၼ်ႇၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ iPhone ဝႃႈသင်ဝႃႈၸိူင်ႉၼႆၼႆ ၼႂ်းပိုၼ်ႉတီႈ ဝၢၼ်ႈမိူင်းႁဝ်း ၼႂ်းပိုၼ်ႉတီႈပီႈၼွင်ႉႁဝ်းၶဝ်ၼႆႉ ၸွင်ႇယၢမ်ႈႁၼ်ၶႃႈ။ ၸွင်ႇယၢမ်ႈႁၼ် ယဝ်ႉၵေႃႈ ၸွင်ႇမီးၼႆၼေႃႈ။ မိူၼ်ၼင်ႇမၢင်ၵေႃႉၼႆႉ ပေႃးဝႃႈ ၶဝ်ၸႂ်ႉတိုဝ်း iPhone ႁဵတ်းၼႆၼေႃႈ ၵေႃႈဢဝ်တေၵဵပ်းမႃးၶျူဝ်းၼႄၵၼ် မႃးၸႂ်ႉၼႄၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးမၢင်ၵေႃႉဢမ်ႇၸႂ်ႉသမ်ႉ ၺႃးပိူၼ်ႈၵိူဝ်ႉလဵၼ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ မၢင်တီႈမၼ်း ၸၢင်ႈမီးၸိူင်ႉၼၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ယူႇတီႈၼႆႈႁေ ဢၼ်ၶႃႈၶႂ်ႈပၼ်ၾၢင်ႉတႄႉၵေႃႈ ဢမ်ႇဝႃႈႁဝ်းၶႃႈတေၸႂ်ႉၾူၼ်းဢီႈသင်ၵေႃႈယဝ်ႉၶႃႈၼေႃႈ ၸႂ်ႉၾူၼ်းမိၵ်ႈမၢႆဢီႈသင်ၵေႃႈယဝ်ႉ ပိူင်လူင်မၼ်းၼႆၵေႃႈ မၼ်းလူဝ်ႇလႆႈထူဝ်းၶဝ်ႈထူဝ်းဢွၵ်ႇလႆႈ ယဝ်ႉၵေႃႈ တူၺ်းၶၢဝ်ႇတူၺ်းငၢဝ်းလႆႈၵႃႈၼၼ်ႉၵေႃႈ ပေႃးယဝ်ႉ ႁဵတ်းၸိူင်ႉၼႆၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးငိုၼ်းၼမ်ၼႃႇ ဢဵၼ်ႁႅင်းငိုၼ်းႁဝ်းၶႃႈ ၵုမ်ႇထူၼ်ႈပဵင်းပေႃး ႁဝ်းၵျိူၵ်ႈ ႁဝ်းၶႂ်ႈသိုဝ်ႉၼႆၵေႃႈ သိုဝ်ႉၵႂႃႇၶႃႈလႄႈ မၼ်းပဵၼ်သင်ၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉၼင်ႇဝႃႈ ႁႅင်းငိုၼ်းႁဝ်းၶႃႈ မီးဢမ်ႇၵုမ်ႇထူၼ်ႈပဵင်းပေႃး ငိုၼ်းႁဝ်းဢမ်ႇၼမ်ၼႆၵေႃႈ ႁဝ်းဢမ်ႇသိုဝ်ႉၵေႃႈလႆႈ ႁဵတ်းၸိူင်ႉၼႆၼေႃႈ။ ႁဝ်းၶႃႈလူဝ်ႇလႆႈပဵင်းပေႃးႁၢၼ်ႉၸႂ်ၸွမ်း ၸၢတ်ႈပၢၼ်ႁဝ်းၵူၺ်း ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ ၶႂ်ႈယွၼ်းၾၢၵ်ႇထိုင်ပႃးၵူၼ်းမၢင်ၸိူဝ်းၼေႃႈ ၵူၼ်းမၢင်ၸိူဝ်း ဢမ်ႇၸႂ်ႈၵိူဝ်ႉပိူၼ်ႈႁဵတ်းၼႆၼေႃႈ။ ႁဝ်းၼႆႉၸႂ်ႉပဵၼ် iPhone ၼႆၼႃႇ သူဢမ်ႇၸႂ်ႉႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ ပေႃးပဵၼ်လႆႈတႄႉၵေႃႈ လူတ်းယွမ်းၽွင်ႈၵေႃႈလီ ၸိူင်ႉၼႆၼေႃႈ။ မၢင်ၸိူဝ်းသမ်ႉ ၸိူၵ်ႈၸႂ်ၼႆၵၼ်ပႃးထႅင်ႈၼေႃႈ။ ႁဝ်းၼႆႉၸႂ်ႉ iPhone ဝႃႈႁႂ်ႈၼႆၼေႃႈ။ မၢင်ၵေႃႉသမ်ႉၶွႆႁဵတ်းၼႆၼၼ်ႉၼႃႇၼေႃႈ။ တၢင်းႁၼ်ထိုင်ၶႃႈတႄႉ ၾူၼ်းဢီႈသင်မၼ်းၵေႃႈ မိူၼ်ၵၼ်ၵူၺ်း ႁဵတ်းၼႆၼၼ်ႉၼႃႇၼေႃႈ။ ပီႈၼွင်ႉႁဝ်းၶဝ် တီႈဢၼ်လႆႈၸႂ်ႉၵႂႃႇၵေႃႈ ၸႂ်ႉၵႂႃႇၶႃႈၼေႃႈ။ ၸိူဝ်းဢၼ်ဢမ်ႇလႆႈၸႂ်ႉၸိူင်ႉပိူၼ်ႈၼႆၵေႃႈ ၶႂ်ႈယွၼ်းပၼ်တၢင်းၶႆႈၸႂ်ဝႃႈ ယႃႇပေၸႂ်လဵၵ်ႉသင်ၼႆၶႃႈ။ ႁဝ်းလူဝ်ႇပဵင်းပေႃးႁၢၼ်ႉၸႂ် ၼႂ်းၸၢတ်ႈပၢၼ်ဢၼ်တီႈႁဝ်းမီးၼႆၼေႃႈ။ ပီႈၼွင်ႉၶဝ်ၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။